大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း လၢႆးလၢတ်ႈၵႂၢမ်းၶႄႇၼႆႉၶႃႈၼေႃႈ၊ မၢႆ 12 ၸွမ်းၵၼ်ၼႆၶႃႈ။ 你喜欢哪个季节？ သူသူၼ်ၸႂ်ၶၢဝ်းလႂ်ၼႆၶႃႈၼေႃႈ။ 你喜欢哪个季节？ သူသူၼ်ၸႂ်ၶၢဝ်းလႂ်ၼႆၶႃႈၼေႃႈ။ 你 ၼႆႉ တေဝႃႈသူၶႃႈၼေႃႈ။ 喜欢 တေဝႃႈၵျိူၵ်ႈ သူၼ်ၸႂ်ၼႆၶႃႈၼေႃႈ။ 哪 ၼႆႉ တေဝႃႈဢၼ်လႂ်ၼႆၶႃႈၼေႃႈ။ 个 ၼႆႉ တေဝႃႈဢၼ်ၼႆၶႃႈၼေႃႈ။ 季节 ၼႆႉ တေဝႃႈၶၢဝ်းၼႆၶႃႈၼေႃႈ။ ၶၢဝ်းၵတ်းၼႄႇ ၶၢဝ်းမႆႈၼႄႇ ၶၢဝ်းၾူၼ်ၼႄႇ တေပဵၼ်ၸိူင်ႉၼၼ်ၶႃႈ။ 你喜欢哪个季节？ သူသူၼ်ၸႂ်ၶၢဝ်းလႂ်ၼႆၶႃႈ။ သူၵျိူၵ်ႈၶၢဝ်းလႂ်ၼႆၶႃႈၼေႃႈ။ သူၵျိူၵ်ႈၶၢဝ်းမႆႈႁႃႉ သူၵျိူၵ်ႈၶၢဝ်းၵတ်းႁႃႉၼႆၶႃႈ။ 你喜欢哪个季节？ သူသူၼ်ၸႂ်ၶၢဝ်းလႂ်ၼႆၶႃႈၼေႃႈ။ 我喜欢冬天。 ႁဝ်းလႆႈၸႂ်ၶၢဝ်းၵတ်းၼႆၶႃႈၼေႃႈ။ 我喜欢冬天。 ႁဝ်းလႆႈၸႂ်ၶၢဝ်းၵတ်းၼႆၶႃႈ။ 我 ၼႆႉ တေဝႃႈႁဝ်းၼႆၶႃႈၼေႃႈ။ 喜欢 ၼႆႉ တေဝႃႈလႆႈၸႂ်ၵျိူၵ်ႈၼႆၶႃႈၼေႃႈ။ 冬天 ၼႆႉ တေဝႃႈၶၢဝ်းၵတ်းၶႃႈၼေႃႈ။ 我喜欢冬天。 ႁဝ်းလႆႈၸႂ်ၶၢဝ်းၵတ်းၼႆၶႃႈ။ 我喜欢冬天。 ႁဝ်းလႆႈၸႂ်ၶၢဝ်းၵတ်းၼႆၶႃႈၼေႃႈ။ ဢၼ်ၼႆႉႁၢမ်ႈတေဝႃႈ 你会骑自行车吗？ သူမေႃၶီႇသပိၼ်းယူႇႁႃႉၼႆၶႃႈၼေႃႈ။ 你会骑自行车吗？ သူမေႃၶီႇသပိၼ်းယူႇႁႃႉၼႆၶႃႈၼေႃႈ။ 你 ၼႆႉ တေဝႃႈသူၼႆၶႃႈၼေႃႈ။ 会 ၼႆႉ တေဝႃႈမေႃၼႆၶႃႈ။ 骑 ၼႆႉ တေဝႃႈၶီႇၼႆၶႃႈၼေႃႈ။ 自行车 ၼႆႉ တေဝႃႈသပိၼ်းၶႃႈၼေႃႈ။ 吗 ၼႆႉ ႁၢမ်ႈတေဝႃႈႁႃႉၼႆၶႃႈ။ 你会骑自行车吗？ သူမေႃၶီႇသပိၼ်းယူႇႁႃႉၼႆၶႃႈၼေႃႈ။ 你会骑自行车吗？ သူမေႃၶီႇသပိၼ်းယူႇႁႃႉၼႆၶႃႈၼေႃႈ။ 我会骑自行车。 ႁဝ်းမေႃၶီႇသပိၼ်းဢေႃႈၼႆၶႃႈၼေႃႈ။ 我会骑自行车。 ႁဝ်းမေႃၶီႇသပိၼ်းဢေႃႈၼႆၶႃႈ။ 我 ၼႆႉ တေဝႃႈၶႃႈႁဝ်းၼႆၶႃႈၼေႃႈ။ 会 ၼႆႉ တေဝႃႈမေႃၼႆၶႃႈ။ 骑 ၼႆႉ တေဝႃႈၶီႇၼႆၶႃႈၼေႃႈ။ 自行车 သပိၼ်းၼႆၶႃႈၼေႃႈ။ 我会骑自行车。 ႁဝ်းမေႃၶီႇသပိၼ်းဢေႃႈ။ 我会骑自行车。 ႁဝ်းမေႃၶီႇသပိၼ်းဢေႃႈၼႆၶႃႈၼေႃႈ။ 你喜欢做什么运动？ သူသူၼ်ၸႂ်ႁဵတ်းဢဵၼ်ႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ သူၼ်ၸႂ်လဵၼ်ႈဢဵၼ်ႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ 你喜欢做什么运动？ သူသူၼ်ၸႂ်လဵၼ်ႈဢဵၼ်ႁႅင်းၸိူင်ႉႁိုဝ်ၼႆၶႃႈ။ 你 ၼႆႉ တေဝႃႈသူၼႆၶႃႈၼေႃႈ။ 喜欢 ၼႆႉ တေဝႃႈသူၼ်ၸႂ်ၵျိူၵ်ႈၼႆၶႃႈၼေႃႈ။ 做 ၼႆႉ တေဝႃႈႁဵတ်းၼႆၶႃႈ။ 什么 ၼႆႉ တေဝႃႈဢီႈသင်ၼႆၶႃႈၼေႃႈ။ 运动 ၼႆႉ တေဝႃႈလဵၼ်ႈဢဵၼ်ႁႅင်းၼႆၶႃႈၼေႃႈ။ 你喜欢做什么运动？ သူသူၼ်ၸႂ်လဵၼ်ႈဢဵၼ်ႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ 你喜欢做什么运动？ သူသူၼ်ၸႂ်လဵၼ်ႈဢဵၼ်ႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ 我喜欢跑步。 我喜欢跑步。 ႁဝ်းသူၼ်ၸႂ်လဵၼ်ႈၼႆၶႃႈၼေႃႈ။ ၶဝ်ၵျိူၵ်ႈလဵၼ်ႈၼႆၶႃႈၼေႃႈ။ လႅၼ်ႈၼႆၶႃႈ။ ၶဝ်ၵျိူၵ်ႈလႅၼ်ႈၼႆၶႃႈၼေႃႈ။ ဢၼ်ၼႆႉတေဝႃႈပဵၼ်လႅၼ်ႈၼႆၶႃႈၼေႃႈ။ 跑步 ၼႆ။ 我 တေဝႃႈၶႃႈႁဝ်း၊ 喜欢 တေဝႃႈၵျိူၵ်ႈသူၼ်ၸႂ်၊ 跑步 ၼႆႉတေဝႃႈလႅၼ်ႈၼႆၶႃႈၼေႃႈ။ 我喜欢跑步。 ႁဝ်းသူၼ်ၸႂ်လႅၼ်ႈၼႆၶႃႈၼေႃႈ။ 我喜欢跑步。 ႁဝ်းသူၼ်ၸႂ်လႅၼ်ႈၼႆၶႃႈၼေႃႈ။ 你看过这部电影吗？ ၸွင်ႇယၢမ်ႈတူၺ်းၸိူင်းၼႆႉယဝ်ႉႁႃႉၼႆၶႃႈၼေႃႈ။ 你看过这部电影吗？ ၸွင်ႇယၢမ်ႈတူၺ်းၸိူင်းၼႆႉယဝ်ႉႁႃႉၼႆၶႃႈ။ 你 ၼႆႉတေဝႃႈသူၼႆၶႃႈၼေႃႈ။ 看 ၼႆႉတေဝႃႈတူၺ်းၼႆၶႃႈၼေႃႈ။ 过 ၼႆႉႁၢမ်ႈဝႃႈယၢမ်ႈတူၺ်းၼႆၶႃႈၼေႃႈ။ 看过 ၼႆႉယၢမ်ႈတူၺ်းၼႆၶႃႈ။ 这 ၼႆႉတေဝႃႈဢၼ်ၼႆႉၼႆၶႃႈၼေႃႈ။ 这部 部 ၼႆႉမၼ်းတေပဵၼ် 描标ပစ္စည်း ၶႃႈၼေႃႈ။ မိူၼ်ၸိူင်ႉဝႃႈ 电影 ပဵၼ်ၸိူင်းၼႆၶႃႈၼေႃႈ။ တေ တေဝႃႈ ၸိူင်းဢၼ်ၼႆႉၼႆၶႃႈၼေႃႈ။ 吗 ၼႆ ႁႃႉၼႆၶႃႈ။ 你看过这部电影吗？ ၸွင်ႇယၢမ်ႈတူၺ်းၸိူင်းၼႆႉယဝ်ႉႁႃႉၼႆၶႃႈ။ 你看过这部电影吗？ ၸွင်ႇယၢမ်ႈတူၺ်းၸိူင်းၼႆႉယဝ်ႉႁႃႉၼႆၶႃႈၼေႃႈ။ 我看过了 ယၢမ်ႈတူၺ်းယဝ်ႉၼႆၶႃႈၼေႃႈ။ 我看过了 ယၢမ်ႈတူၺ်းယဝ်ႉၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်းၼႆၶႃႈၼေႃႈ။ 看过 တေဝႃႈ ယၢမ်ႈတူၺ်းၼႆၶႃႈၼေႃႈ။ 了 ၼႆ တေဝႃႈ ယဝ်ႉၼႆၶႃႈၼေႃႈ။ 我看过了 ၶႃႈႁဝ်းယၢမ်ႈတူၺ်းယဝ်ႉၼႆၶႃႈ။ 我看过了 ၶႃႈႁဝ်းယၢမ်ႈတူၺ်းယဝ်ႉၼႆၶႃႈၼေႃႈ။ 你有空的时候喜欢做什么？ မိူဝ်ႈၶၢဝ်းယၢမ်းသူတၼ်းၼၼ်ႉ သူသူၼ်ၸႂ်ႁဵတ်းသင်ၼႆၶႃႈၼေႃႈ။ 你有空的时候喜欢做什么？ မိူဝ်ႈၶၢဝ်းယၢမ်းသူတၼ်းၼၼ်ႉ သူသူၼ်ၸႂ်ႁဵတ်းသင်ၼႆၶႃႈၼေႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 有 ၼႆ တေဝႃႈ မီးၼႆၶႃႈ။ 空 ၼႆ ၶၢဝ်းယၢမ်းတၼ်းၼႆၶႃႈၼေႃႈ။ 的时候 ၶၢဝ်းယၢမ်းၼႆၶႃႈၼေႃႈ။ 时候 ၼႆ 空 ၸမ်ႈ တေဝႃႈ တၼ်းၼႆၶႃႈၼေႃႈ။ 时候 ၶၢဝ်းယၢမ်းၼႆၶႃႈ။ 喜欢 ၵျိူၵ်ႈသူၼ်ၸႂ် 做 ၼႆ ႁဵတ်းၼႆၶႃႈၼေႃႈ။ 什么 ၼႆ တေဝႃႈ ဢီႈသင်ၼႆၶႃႈၼေႃႈ။ 你有空的时候喜欢做什么？ မိူဝ်ႈၶၢဝ်းယၢမ်းသူတၼ်းၼၼ်ႉ သူသူၼ်ၸႂ်ႁဵတ်းသင်ၼႆၶႃႈၼေႃႈ။ 你有空的时候喜欢做什么？ မိူဝ်ႈၶၢဝ်းယၢမ်းသူတၼ်းၼၼ်ႉ သူသူၼ်ၸႂ်ႁဵတ်းသင်ၼႆၶႃႈၼေႃႈ။ 我喜欢看电视 ႁဝ်းသူၼ်ၸႂ်တူၺ်းငဝ်းတူင်ႉၼႆၶႃႈၼေႃႈ။ 我喜欢看电视 ႁဝ်းသူၼ်ၸႂ်တူၺ်းငဝ်းတူင်ႉၼႆၶႃႈၼေႃႈ။ 我 ၼႆ တေဝႃႈ ၶႃႈႁဝ်း၊ 喜欢 ၼႆ တေဝႃႈ ၵျိူၵ်ႈသူၼ်ၸႂ်ၼႆၶႃႈ။ 看 ၼႆ တေဝႃႈ တူၺ်းၼႆၶႃႈၼေႃႈ။ 电视 တေဝႃႈ တီႇဝီႇ ဢမ်ႇၼၼ်ၵေႃႈ ငဝ်းတူင်ႉၼႆၶႃႈၼေႃႈ။ 我喜欢看电视 ႁဝ်းသူၼ်ၸႂ်တူၺ်းငဝ်းတူင်ႉၼႆၶႃႈၼေႃႈ။ 我喜欢看电视 ႁဝ်းသူၼ်ၸႂ်တူၺ်းငဝ်းတူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝီႇတီႇဢူဝ်ႇၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ ပေႃးဝႃႈ ဢမ်ႇပွင်ႇၸႂ်တီႈလႂ် ၶႂ်ႈႁူႉဢီႈသင်ၼႆၵေႃႈ ၶွမ်းမႅၼ်ႉမႃးလႆႈယူႇၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。